မႂ်ႇသုင်ပီႈၼွင်ႉတႆး ၽႅၼ်ႇလိၼ်ယၢဝ်းၶႃႈ၊ မႃးႁူပ်ႉၺႃးၵၼ်ထႅင်ႈဝၼ်းၼိုင်ႈ။ မိူဝ်ႈၼႆႉ ဝၼ်းထီႉ 24 လိူၼ်ထူၼ်ႈ 11 2020 ၶႃႈ၊ ပီတႆးၶႃႈၵေႃႈ 2114 ၼီႈ။ မိူဝ်ႈၼႆႉ ဝၼ်းဢင်းၵၢၼ်းၼႆႉၼေႃႈ ၶၢဝ်းယၢမ်း 6 မူင်း 26 ၼႃးထီးၶႃႈ ၼႂ်းမိူင်းၸိုင်ႈထႆး။ မႃးႁူပ်ႉၺႃးၵၼ်တင်းၶၢဝ်ႇၸၢႆးၼုမ်ႇ ထႅင်ႈပွၵ်ႈၼိုင်ႈၶႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ ၶၢဝ်ႇၸၢႆးၼုမ်ႇ တေမီး သၢမ်ႁူဝ်ၶေႃႈၶၢဝ်ႇ မႃးၼႄပီႈၼွင်ႉ ၽူႈပၼ်ႁႅင်း ႁဝ်းၶႃႈ ၵႂႃႇၸွမ်းၵၼ်ထႅင်ႈၶႃႈ။ ႁူဝ်ၶေႃႈၶၢဝ်ႇထီႉၼိုင်ႈ မၢၵ်ႇတႅၵ်ႇတီႈမၢၼ်ႈဝဵင်းလူင် လုၵ်ႈၼိုင်ႈ ဢမ်ႇမီးၵူၼ်းမၢတ်ႇၸဵပ်း ဝႃႈၼႆ။ ႁူဝ်ၶေႃႈၶၢဝ်ႇထီႉသွင် မိူင်းၶႄႇ ဢဝ်လွင်ႈတၢင်းၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 2019 ႁဵတ်းၼႃႈတိူဝ်းသေ မႃးလွမ်ႉႁူဝ်ႉ လဵၵ်းၼၢမ် ႁိမ်းလႅၼ်လိၼ်တႆးၶႄႇ။ ႁူဝ်ၶေႃႈၶၢဝ်ႇထီႉသၢမ် ၵဵဝ်ႇလူၺ်ႈၵၢၼ်တၢႆ ဢူးထႆးၸေႃႇ NLD ၼၼ်ႉၼႃႇ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း လၢတ်ႈဝႃႈ ဢမ်ႇၵဵဝ်ႇၶွင်ႈၸွမ်း လႄႈ ဢမ်ႇလႆႈယိုဝ်း ဝႃႈၼႆ။ ဢေႃႈၶႃႈ ၵေႃႈ ဢွၼ်တၢင်းသုတ်း သင်ပီႈၼွင်ႉၶႃႈ ၶဝ်ႈမႃးတူၺ်းၶျွင်ႈယူႇထုပ်ႉၶႃႈ ၸၢႆးၼုမ်ႇ သင်ပီႈၼွင်ႉၶႃႈ ထုၵ်ႇၸႂ်ၼႆၵေႃႈ ၸွႆႈၵူတ်းသျႄး ၵူတ်းလၢႆႉ ယဝ်ႉၵေႃႈ ၸွႆႈပိုၼ်ၽႄႈပၼ် ယဝ်ႉၵေႃႈ ၵူတ်းတိတ်းတၢမ်းဝႆႉပၼ် ထႅင်ႈၵမ်းၼိုင်ႈၶႃႈ ပီႈၼွင်ႉတႆးၶႃႈ တေလႆႈႁၼ်ၶၢဝ်ႇ ဢွၼ်တၢင်းပိူၼ်ႈ မိူဝ်ႈလၢႆးၵၢၼ် ၽူတ်ႉတၢင်ႇၶၢဝ်ႇၶႃႈ။ ဢေႃႈၶႃႈ ၵေႃႈ ႁဝ်းၶႃႈမႃးတူၺ်း ႁူဝ်ၶေႃႈၶၢဝ်ႇထီႉၼိုင်ႈ ဢွၼ်တၢင်းသုတ်းၶႃႈ။ မၢၵ်ႇတႅၵ်ႇတီႈမၢၼ်ႈဝဵင်းလူင် လုၵ်ႈၼိုင်ႈ ဢမ်ႇမီးၵူၼ်းမၢတ်ႇၸဵပ်း ဝႃႈၼႆ။ မၢၵ်ႇတႅၵ်ႇသႂ်ႇႁိူၼ်းၵူၼ်းဝၢၼ်ႈ လုၵ်ႈၼိုင်ႈ တီႈမၢၼ်ႈဝဵင်းလူင် ၼႂ်းၸႄႈဝဵင်းမၢၼ်ႈ ၸႄႈမိူင်းၶၢင် ပဵၼ်ၼမ်ႉမိုဝ်းၽႂ်ပႆႇႁူႉ ၵူၼ်းမၢတ်ႇၸဵပ်းတႄႉဢမ်ႇမီး ဝႃႈၼႆ။ မိူဝ်ႈဝႃး ဝၼ်းထီႉ 23 လိူၼ်ထူၼ်ႈ 11 2020 ၶႃႈ ၶၢဝ်းယၢမ်းၵၢင်ၼႂ် မွၵ်ႈ 8 မူင်းၼၼ်ႉၼႃႇ ၵူၼ်းဢဝ်မၢၵ်ႇ မႃးထိုမ်ႈသႂ်ႇႁူဝ်ႉႁိူၼ်းၵူၼ်းဝၢၼ်ႈ ပွၵ်ႉ 6 မၢၼ်ႈဝဵင်းလူင် ၸႄႈဝဵင်းမၢၼ်ႈ ၸႄႈမိူင်းၶၢင် ႁူဝ်ႉႁိူၼ်းလူႉၵွႆ ၵူၺ်းၵႃႈ ဢမ်ႇတိူဝ်ႉၵူၼ်း။ ၵူၼ်းမၢၼ်ႈဝဵင်းလူင် လၢတ်ႈဝႃႈ ၶၢဝ်းယၢမ်းၵၢင်ၶမ်ႈ မွၵ်ႈ 8 မူင်းပၢႆၼၼ်ႉ မီးၵူၼ်းသွင်ၵေႃႉ ၶီႇလူတ်ႉၶိူင်ႈ သွၼ်ႉၵၼ်မႃးသေ ဢဝ်မၢၵ်ႇသႂ်ႇၼႂ်းထူင် မႃးဝိုတ်ႉသႂ်ႇၼႃႈႁိူၼ်းလင်ၼၼ်ႉ မၢၵ်ႇတႅၵ်ႇၶႃႈဢေႃႈ ဝႃႈၼႆ။ ဢေႃႈၶႃႈ ၵေႃႈမၢၵ်ႇ မီးၵူၼ်းႁၢႆႉၼႆၼေႃႈ ဢဝ်မၢၵ်ႇမႃးမိုတ်ႈသႂ်ႇ တႄႇဢမ်ႇမီးၵူၼ်းမၢတ်ႇၸဵပ်းၼႆၶႃႈၼေႃႈ။ ယွၼ်ႉပိူဝ်ႈၼၼ်ၼႃႇ ၼင်ႇႁိုဝ် ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈတေလႆႈႁၼ်ဝႃႈ လွင်ႈမၢၵ်ႇတႅၵ်ႇပွၵ်ႈၵမ်းၼႆႉၼႆၶႃႈၼေႃႈ ဢမ်ႇမီးလွင်ႈလူႉမၢတ်ႇၸဵပ်းသင်ၼႆၶႃႈၼေႃႈ။ ၵူၺ်းတေလႆႈဝႃႈပဵၼ် လၢႆးႁဵတ်းလၢႆးသၢင်ႈ ၵူၼ်းႁၢႆႉၼႆၵေႃႈဝႃႈလႆႈၶႃႈ။ မၢၵ်ႇတႅၵ်ႇပွၵ်ႈၵမ်းၼႆႉၼႆၶႃႈၼေႃႈ ၵူၼ်းလူႉမၢတ်ႇၸဵပ်းတႄႉၵေႃႈဢမ်ႇမီးၼႆၼေႃႈ တီႈမိူင်းၶၢင်ၼႆၼေႃႈ။ ဢေႃႈၶႃႈ ဢေႃႈၶႃႈ သိုပ်ႇသေၼႆႉ မႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇထီႉသွင်ၶႃႈ။ မိူင်းၶႄႇ ဢဝ်လွင်ႈတၢင်းၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 2019 ႁဵတ်းၼႃႈတိူဝ်းသေ မႃးလွမ်ႉႁူဝ်ႉ လဵၵ်းၼၢမ် ႁိမ်းလႅၼ်လိၼ်တႆးၶႄႇ။ ၽွင်းယၢမ်းၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 2019 တိတ်းၸပ်းၽႄႈလၢမ်းၼႆႉ မိူင်းၶႄႇ ဢဝ်လွင်ႈတၢင်းၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 2019 ႁဵတ်းၼႃႈတိူဝ်းသေ မႃးလွမ်ႉႁူဝ်ႉလဵၵ်းၼၢမ် ႁိမ်းလႅၼ်လိၼ်တႆးၶႄႇလႄႈ မိူင်းၶႄႇ သွင်မိူင်းၶႅၼ်ႇၵၼ်ၼၼ်ႉ ဝႃႈၼႆ။ ၵဵဝ်ႇလူၺ်ႈလွင်ႈၼႆႉသေ ပိုၼ်ႉတီႈၼႃႈလိၼ်ဢုပ်ႉပိူင်ႇ ၽွင်းငမ်းႁင်းၶေႃ ၵူဝ်းၵၢင်ႉ ဝဵင်းလဝ်ႉၵႆႇ မိူင်းတႆးပွတ်းႁွင်ႇ ႁိမ်းလၵ်းသဝ်ႁိၼ် PP 125 လႅၼ်လိၼ်မိူင်းတႆး လႄႈ မိူင်းၶႄႇ သွင်မိူင်းၶႅၼ်ႇၵၼ်ၼၼ်ႉ ၽၢႆႇမိူင်းၶႄႇ ဢဝ်လွင်ႈတၢင်းၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 2019 ႁဵတ်းၼႃႈတိူဝ်းသေ မႃးလွမ်ႉႁူဝ်ႉလဵၵ်းၼၢမ်လႄႈ ၽူႈမီးပုၼ်ႈၽွၼ်း ၽၢႆႇမိူင်းတႆး ၵႂႃႇႁႄႉႁၢမ်ႈသေ တႅမ်ႈလိၵ်ႈသၢၼ်ၶတ်း သူင်ႇပၼ်ၽၢႆႇၶႄႇၵႂႃႇယူႇယဝ်ႉ ဝႃႈၼႆ။ လွင်ႈၽၢႆႇၶႄႇ ၶဝ်ႈမႃးလွမ်ႉႁူဝ်ႉလဵၵ်းၼၢမ် ပိုၼ်ႉတီႈဝဵင်းလဝ်ႉၵႆႇ ႁိမ်းလႅၼ်လိၼ်မိူင်းတႆး လႄႈ မိူင်းၶႄႇၼႆႉ မိူဝ်ႈဝၼ်းထီႉ 22 လိူၼ်ထူၼ်ႈ 11 2020 လိူၼ် 12 လွင်ႈ 8 ၶမ်ႈ ပီတႆး 2114 ၼီႈၼၼ်ႉၼႃႇ ႁွင်ႈၵၢၼ်ၽၢႆႇဢုပ်ႉပိူင်ႇ ၵူႈလွင်ႈလွင်ႈ ၸႄႈဝဵင်းလဝ်ႉၵႆႇ ႁွင်ႈၵၢၼ်ၽၢႆႇသဵၼ်ႈမၢႆ လႄႈ ၽၢႆႇၸတ်းၵၢၼ်တီႈလိၼ်သူၼ်ႁႆႈၼႃး ၽူႈမီးပုၼ်ႈၽွၼ်း ၽၢႆႇဢုပ်ႉပိူင်ႇ ဝၢၼ်ႈပွၵ်ႉၶဝ် လူင်းပိုၼ်ႉတီႈ ၵူတ်ႇထတ်းတူၺ်းယဝ်ႉ လုၵ်ႉတီႈၽူႈမီးပုၼ်ႈၽွၼ်း ၼႃႈလိၼ်ဢုပ်ႉပိူင်ႇ ၽွင်းငမ်းႁင်းၶေႃ ၵူဝ်းၵၢင်ႉ လႆႈတၢင်ႇထိုင်လူင်ပွင်ၸိုင်ႈတႆးယူႇမိူၼ်ၵၼ်။ ဝၢႆးသေၽူႈမီးပုၼ်ႈၽွၼ်း ၽၢႆႇတၢင်းမိူင်းတႆး လူင်းပိုၼ်ႉတီႈဢုပ်ႇဢူဝ်းငုပ်ႉငီႉ ၼႂ်းဝၼ်းထီႉ 22 လိူၼ်ထူၼ်ႈ 11 2020 ၼၼ်ႉၵူၺ်းၼင်ႇၵဝ်ႇ ၽၢႆႇမိူင်းၶႄႇ ၸင်ႇၶိုၼ်းသုတ်ႉၶၢႆႉႁူဝ်ႉလဵၵ်းၼမ် ၵႂႃႇယၢၼ်ၵႆၵၼ်တင်း လၵ်းသဝ်ႁိၼ်လႅၼ်လိၼ်သွင်မိူင်း ၶႅၼ်ႈၵၼ်ၼၼ်ႉ 10 မီႇတိူဝ်ႇ ဝႃႈၼႆ။ ၽူႈမီးပုၼ်ႈၽွၼ်းပိုၼ်ႉတီႈဝဵင်းလဝ်ႉၵႆႇ လၢတ်ႈဝႃႈ လွင်ႈဢၼ်ၶႄႇမႃးလွမ်ႉႁူဝ်ႉလဵၵ်းၼမ် ႁိမ်းလၵ်းသဝ်ႁိၼ်လႅၼ်လိၼ်မိူင်းတႆးၶႄႇၼႆႉ ၽၢႆႇမိူင်းၶႄႇ ဢဝ်လွင်ႈတၢင်း တႃႇတေၵႅတ်ႇၶႄႁႄႉၵင်ႈၸိူဝ်ႉမႅင်း တၢင်းပဵၼ်ၶူဝ်ႇဝိတ်ႉ 2019 ၼင်ႇႁိုဝ်ပေႃးတေဢမ်ႇမီးၵူၼ်းလၵ်ႉၶဝ်ႈဢွၵ်ႇၸွမ်းလႅၼ်လိၼ် ႁဵတ်းၼႃႈတိူဝ်းမၼ်းသေ မႃးလွမ်ႉႁူဝ်ႉလဵၵ်းၼမ်ၼႆယဝ်ႉ။ ၸွမ်းၼင်ႇၼႂ်းလိၵ်ႈၶေႃႈမၢႆ မိူင်းတႆးလႄႈမိူင်းၶႄႇ လႆႈၸႂ်ၵၼ်ဝႆႉတႄႉ ၼႂ်းတူင်ႇတၢင်ႇ 10 မီႇတိူဝ်ႇ လၵ်းသဝ်ႁိၼ်လႅၼ်လိၼ်သွင်မိူင်းၶႅၼ်ႈၵၼ်ၼႆႉ တေဢမ်ႇလႆႈလွမ်ႉႁူဝ်ႉ တေဢမ်ႇလႆႈၵေႃႇသၢင်ႈႁိူၼ်းၼႆယူႇယဝ်ႉ။ ၵူၺ်းၵႃႈ ၽၢႆႇတၢင်းမိူင်းၶႄႇ တိုၵ်ႉပူၼ်ႉပႅၼ်ၶဝ်ႈမႃးလွမ်ႉႁူဝ်ႉလဵၵ်းၼမ်ယူႇ။ ဝဵင်းလဝ်ႉၵႆႇၼႆႉ တိတ်းၸပ်းၵၼ်တင်းလႅၼ်လိၼ်မိူင်းၶႄႇ 26 လၵ်းသေ မိူဝ်ႈဝၼ်းထီႉ 2 2020 ပူၼ်ႉမႃးၼၼ်ႉၵေႃႈ ၽၢႆႇၶႄႇဢဝ်လွင်ႈတၢင်းၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ 2019 ႁဵတ်းၼႃႈတိူဝ်းသေ လွမ်ႉႁူဝ်ႉလဵၵ်းၼမ် ၼႂ်းၵႄႈၵၢင်လၵ်းသဝ်ႁိၼ် 66/1 လႄႈ 68 ဢိၵ်ႇၼႂ်းၵႄႈၵၢင်လၵ်းသဝ်ႁိၼ် 73 လႄႈ 73/3 ၼေႃႈ လႅၼ်လိၼ်မိူင်းတႆးလႄႈ မိူင်းၶႄႇ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၵ်ႉသမ်ႉဝႃႈ မိူင်းတႆးလႄႈမိူင်းၶႄႇၼႆႉၼေႃႈ မီးလွင်ႈလႆႈၸႂ်ၵၼ်ဝႆႉဝႃႈ ၼႂ်းၵႄႈၵၢင် 10 မီႇတိူဝ်ႇၼၼ်ႉၼႆႉၼေႃႈ တေဢမ်ႇလႆႈပၵ်း တေဢမ်ႇလႆႈလွမ်ႉႁူဝ်ႉ ယဝ်ႉၵေႃႈ တေဢမ်ႇလႆႈသၢင်ႈႁိူၼ်းယေးၼႆသေတႃႉၼႆႉၼေႃႈ ၵူၺ်းၵႃႈ မိူင်းၶႄႇၼႆႉၵေႃႈ တိုၵ်ႉမႃးလွမ်ႉႁူဝ်ႉၸွမ်းလႅၼ်လိၼ်ယူႇၼႆႉၼေႃႈ။ ဢၼ်ၼႆႉၵေႃႈ ၽၢႆႇဢုပ်ႉပိူင်ႇမိူင်းတႆးႁဝ်းၶႃႈၼႆႉၵေႃႈ ၵႂႃႇဢုပ်ႇဢူဝ်း ယဝ်ႉၵေႃႈ ၵႂႃႇၵႄႈပၼ်ႁႃပၼ်ယူႇၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶႄႇဢဝ်လွင်ႈတၢင်းပဵၼ်ၼႆႉၼေႃႈ ၸိူဝ်ႉမႅင်းၶူဝ်ႇဝိတ်ႉ 2019 သေလႄႈ မႃးလွမ်ႉႁူဝ်ႉၼမ်ၼႆႉၼေႃႈ တီႈလႅၼ်လိၼ်မိူင်းတႆးၶႄႇ ဝဵင်းလဝ်ႉၵႆႇၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေလႆႈဝႃႈပဵၼ်လၢႆးႁဵတ်းလၢႆးသၢင်ႈၶွင် လူင်ပွင်ၸိုင်ႈမိူင်းၶႄႇၼႆႉၼေႃႈ ၵူၺ်းသမ်ႉမႃးလွမ်ႉႁူဝ်ႉၼမ်ၼႂ်းမိူင်းတႆး ဢၼ်ၼႆႉဝူၼ်ႉဝႃႈ မၼ်းတေဢမ်ႇပေႃးၶႂ်ႈၶႅမ်ႉလႅပ်ႈၼႆႉၼေႃႈ။ ၵွပ်ႈဝႃႈ သင်တေႁဝ်းလွမ်ႉႁူဝ်ႉၼႆၵေႃႈ လူဝ်ႇလႆႈလွမ်ႉၼႂ်းမိူင်းၶႄႇၼႆႉၼေႃႈ ႁဵတ်းသင်လႆႈမႃးလွမ်ႉၼႂ်းမိူင်းတႆးၼႆႉၼေႃႈ။ ဢေႃႈၶႃႈ ၼႆႉၵေႃႈ ဝူၼ်ႉဝႃႈ ပီႈၼွင်ႉတႆးႁဝ်းၶႃႈ ထိုင်ၸိူင်ႉႁိုဝ်ၼႆၵေႃႈ တွင်ႈတၵ်ႉၵၼ်မႃး လၢတ်ႈမႃးလႆႈၶႃႈ။ လွင်ႈၶႄႇမႃးလွမ်ႉႁူဝ်ႉၼႂ်းမိူင်းတႆးႁဝ်းၶႃႈၼႆႉၼႃႇ ပီႈၼွင်ႉတႆးႁဝ်းၶႃႈ ဝူၼ်ႉဝႃႈ ပဵၼ်ၸိူင်ႉႁိုဝ် လၢႆးႁဵတ်းလၢႆးသၢင်ႈၶႄႇ ဝၼ်းမိူဝ်ႈၼႆႉၼႆႉၼေႃႈ။ ဢေႃႈၶႃႈ ႁဝ်းၶႃႈတေလႆႈႁၼ်ဝႃႈ ၶႄႇႁဵတ်းၵူႈလၢႆးလၢႆး ၵူႈပၢႆးပၢႆးၶႃႈ။ ဢၼ်ၼႆႉၵေႃႈ ႁဝ်းၶႃႈတေလႆႈႁၼ်ဝႃႈ ၵွပ်ႈဝႃႈ ၶႄႇမၼ်းမီးငိုၼ်း ယဝ်ႉၵေႃႈ မီးႁႅင်းငိုၼ်း ယဝ်ႉၵေႃႈ ႁႅင်းသိုၵ်းၼႆႉၼေႃႈ ဝၼ်းမိူဝ်ႈၼႆႉၼႆႉၼေႃႈ ပဵၼ်ဝႆႉထီႉသွင် ၼႂ်းၵမ်ႇၽႃႇၼႆႉၼေႃႈ။ ဢေႃႈၶႃႈ ယၢမ်းလဵဝ်ၼႆႉ ႁဝ်းၶႃႈတေလႆႈႁၼ်ဝႃႈ ၶႄႇ တေၶႂ်ႈမီးဢမ်းၼၢတ်ႈၵႂႃႇၵူႈဝၢၼ်ႈၵူႈမိူင်းၼႆႉၵေႃႈ ဝႃႈလႆႈၶႃႈ။ ဢၼ်ၼႆႉၵေႃႈ တိုၵ်ႉၶဵင်ႇၶႅင်ၵၼ်တင်းတပ်ႉသိုၵ်းဢမေႇရိၵၢၼ်ႇၶဝ်ဝႆႉယူႇၼႆႉၼေႃႈ။ ႁဝ်းၶႃႈ သိုပ်ႇပိုတ်ႇတူၺ်းၵၼ်ၵႂႃႇထႅင်ႈဝႃႈ ဝၼ်းမိူဝ်းၼႃႈမႃး ၶႄႇတေမီးဢမ်းၼၢတ်ႈၵႂႃႇၵႆထိုင်မိူင်းလႂ် ယဝ်ႉၵေႃႈ တေမီးဢမ်းၼၢတ်ႈၵႂႃႇၵူႈဝၢၼ်ႈၵူႈမိူင်းလႆႈယူႇ မိူၼ်ၼင်ႇ သိုၵ်းဢမေႇရိၵၢၼ်ႇၶဝ် ယၢမ်ႈမီးမႃးၼၼ်ႉၶႃႈၼႆႉၼေႃႈ။ ဢေႃႈၶႃႈ ႁဝ်းၶႃႈ ပိုတ်ႇတူၺ်းၵႂႃႇၸွမ်းၵၼ်ၼႆႉၼေႃႈ ဝႃႈလၢႆးႁဵတ်းလၢႆးသၢင်ႈ ၶႄႇဝၼ်းမိူဝ်ႈၼႆႉ ပဵၼ်ဝႆႉၸိူင်ႉႁိုဝ်ၼႆႉၼေႃႈ။ ဢေႃႈၶႃႈ ဢေႃႈၶႃႈ သိုပ်ႇသေၼႆႉ မႃးတူၺ်းႁူဝ်ၶေႃႈၶၢဝ်ႇထီႉသၢမ်ၼႆႉၼေႃႈ။ ၵူၼ်း ၵဵဝ်ႇလူၺ်ႈၵၢၼ်တၢႆဢူးထၢႆႉၸေႃႇၼႆႉၼေႃႈ NLD ၼၼ်ႉ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း လၢတ်ႈဝႃႈ ဢမ်ႇၵဵဝ်ႇၶွင်ႈၸွမ်းလႄႈ ဢမ်ႇလႆႈယိုဝ်း ဝႃႈၼႆ။ ဢူးထၢႆႉၸေႃႇ ၵေႃႉပဵၼ်ၼေႃႇတႅၼ်းၽွင်း ဢွင်ႇပေႉပၢင်လိူၵ်ႈတင်ႈ 2020 ပႃႇတီႇၼူၵ်ႉယုင်း NLD ဢၼ်ထုၵ်ႇယိုဝ်းတၢႆထင်တီႈ ၼႂ်းႁိူၼ်းဝၢၼ်ႈပၢင်တိုင် ဢိူင်ႇၼွင်ပိင်လူင် ၸႄႈဝဵင်းၵျွၵ်ႉမႄး ၸိုင်ႈတႆးပွတ်းႁွင်ႇၼၼ်ႉ RCSS SSA SSPP SSA TNLA လၢတ်ႈဝႃႈ ဢမ်ႇလႆႈလူင်းမိုဝ်းယိုဝ်းတၢႆၼႆယဝ်ႉ။ သိုဝ်ႇၶၢဝ်ႇ RFA ဢွၵ်ႇဝႆႉဝႃႈ မိူဝ်ႈဝၼ်းထီႉ 23 လိူၼ်ထူၼ်ႈ 11 2020 လိူၼ် 12 လွင်ႈ 9 ၶမ်ႈ ပီတႆး 2114 ၼီႈ ၸဝ်ႈႁၢၼ် တႃႉဢၢႆႈၵျေႃႇ ၽူႈမီးပုၼ်ႈၽွၼ်း ၽၢႆႇ TNLA လၢတ်ႈဝႃႈ ၸုမ်းႁဝ်းတူင်ႉၼိုင်ၸွမ်း ၸိူဝ်းသၼ်လွႆၵူၺ်းလႄႈ ဢမ်ႇလႆႈတူင်ႉၼိုင်ႁွတ်ႈဢွင်ႈတီႈပဵၼ်ၼၼ်ႉသင်။ လွင်ႈဢူးထၢႆႉၸေႃႇ ထုၵ်ႇယိုဝ်းတၢႆၼၼ်ႉၵေႃႈ ဢမ်ႇၸႂ်ႈႁွႆးမိုဝ်းၸုမ်းႁဝ်းလႄႈ လွင်ႈယိုဝ်းၵၼ်ၸိူဝ်းၼႆႉၼႆႉ ၸုမ်းႁဝ်းသၢၼ်ၶတ်းယူႇ ဝႃႈၼႆ။ ၸဝ်ႈႁၢၼ်တၢၼ်းဢွင်ႇ ၽူႈၶၢၼ်ပၢၵ်ႇ တပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆး SSPP လၢတ်ႈဝႃႈ ဝၢႆးသေပဵၼ်ပၢင်တိုၵ်း မိူဝ်ႈပီ 2018 ၼၼ်ႉယဝ်ႉ ၸုမ်းႁဝ်းဢမ်ႇလႆႈတူင်ႉၼိုင် တီႈၼွင်ပိင်ႇလႄႈ ဝၢၼ်ႈပၢင်တိူင်ယဝ်ႉ။ ၵူၺ်းလွင်ႈပိူင်ပဵၼ်ၼႆႉၵေႃႈ ဢမ်ႇၵဵဝ်ႇၶွင်ႈၸုမ်းႁဝ်းသင် ဝႃႈၼႆယူႇ။ ၸဝ်ႈသိုၵ်းဢုမ်ၶိူဝ်း ၽူႈၶၢၼ်ပၢၵ်ႇ RCSS/SSA ၵေႃႈ တွပ်ႇလၢတ်ႈတီႈသိုဝ်ႇၶၢဝ်ႇဝႃႈ ဢူးထၢႆႉၸေႃႇ ထုၵ်ႇယိုဝ်းတၢႆၼႆႉ လႆႈငိၼ်းယူႇ ပဵၼ်ၽႂ်ၸုမ်းလႂ် ယွၼ်ႉသင်လႄႈယိုဝ်းၼႆၼၼ်ႉ ဢမ်ႇႁူႉၸွမ်း လႄႈ ဢမ်ႇမီးၶေႃႈတၢင်းႁၼ်ထိုင်ၸိူင်ႉႁိုဝ်။ လွင်ႈပဵၼ်ၸိူဝ်းၼႆႉၼႆႉ ၸႂ်ဢမ်ႇလီၸွမ်းတႄႉတႄႉ။ လွင်ႈလၢႆးႁဵတ်းမဵဝ်းၼႆႉၵေႃႈ မုၵ်ႉၸုမ်းႁဝ်းသၢၼ်ၶတ်းယူႇ ဝႃႈၼႆ လၢတ်ႈၵႂႃႇၼင်ႇၼႆ။ ၵဵဝ်ႇလူၺ်ႈလွင်ႈပိူင်ပဵၼ်ၼႆႉသေ ဢမ်ႇပႆႇႁၼ်ၽၢႆႇသိုၵ်းမၢၼ်ႈလၢတ်ႈၸွမ်းသင်လႄႈ လိူဝ်ၼၼ်ႉ လႆႈႁၼ်ၸုမ်းႁဵတ်းၵၢၼ်ပႃႇတီႇၵၢၼ်မိူင်းလၢႆလၢႆၸုမ်း ဢွၵ်ႇလိၵ်ႈမွင်ၸႂ်ၸွမ်း လုင်းဢူးထၢႆႉၸေႃႇ ထုၵ်ႇၵူၼ်းႁၢႆႉယိုဝ်း။ ဢူးထၢႆႉၸေႃႇ ၼေႃႇတႅၼ်းပႃႇတီႇၼူၵ်ႉယုင်း NLD ၼႆႉ ဢွင်ႇပေႉပၢင်လိူၵ်ႈတင်ႈၵူႈလွင်ႈလွင်ႈ ပီ 2020 တီႈၼႂ်းသၽႃးၸိူဝ်ႉၸၢတ်ႈ ၶဵတ်ႇလိူၵ်ႈတင်ႈမၢႆ 1 မိူင်းတႆးသေ ထုၵ်ႇၵူၼ်းႁၢႆႉၵႂႃႇယိုဝ်းတၢႆပႅတ်ႈ။ ၼႂ်းဝၼ်းထီႉ 21 လိူၼ်ထူၼ်ႈ 11 2020 ၶၢဝ်းယၢမ်းႁူဝ်ၶမ်ႈ မွၵ်ႈ 6 မူင်း ဢွင်ႈတီႈႁိူၼ်းမၼ်းၸၢႆးသေ ထိုင်မႃးဝၼ်းထီႉ 22 လိူၼ်ထူၼ်ႈ 11 2020 ပေႃႈမႄႈပီႈၼွင်ႉ ဢၼ်ၵိုတ်းတၢင်းလင် လႆႈပူၼ်ႉၶၢပ်ႈတူဝ်ၵႂႃႇယူႇယဝ်ႉ။ ၼႂ်းၸႄႈဝဵင်းၵျွၵ်ႉမႄးၼႆႉ ၸုမ်းယိပ်းၵွင်ႈၵၢင်ႇၵေႃႈၼမ်လႄႈ ၵူၼ်းမိူင်းသင်ႇၶၸဝ်ႈ ၽူႈယႂ်ႇၵူၼ်းလူင် ဝၢၼ်ႈဢိူင်ႇ ၵမ်ႈၽွင်ႈ ထုၵ်ႇႁႅမ်တၢႆ ယိုဝ်းတၢႆသေ ဢမ်ႇလႆႈႁူႉဝႃႈပဵၼ် ၵူၼ်းႁၢႆႉတီႈလႂ် ၸုမ်းလႂ် လူင်းမိုဝ်းႁဵတ်းၼႆယူႇယဝ်ႉ။ ဢေႃႈၶႃႈ ဢၼ်ၼႆႉၵေႃႈ ၶၢဝ်ႇၸၢႆးၼုမ်ႇ ဢဝ်မႃးတီႈၶၢဝ်ႇဝႅပ်ႉသၢႆႉတႆးလႄႈလႄႈၶႃႈ တႅမ်ႈတၢင်ႇဝႆႉၼႆႉၶႃႈၼေႃႈ ၵဵဝ်ႇၵပ်းလူၺ်ႈလွင်ႈ ဢူးထၢႆႉၸေႃႇ ၼေႃႇၽူႈတႅၼ်း ပႃႇတီႇၼူၵ်ႉယုင်း NLD ၸႄႈတွၼ်ႈၵျွၵ်ႉမႄး လႆႈထုၵ်ႇၵူၼ်းႁၢႆႉယိုဝ်းတၢႆ တီႈၼႂ်းႁိူၼ်းယေး တူဝ်ၸဝ်ႈၵဝ်ႇၼႆႉၶႃႈၼေႃႈ မိူဝ်ႈဝၼ်းထီႉ 21 ပူၼ်ႉမႃးၼၼ်ႉၼႆႉၶႃႈၼေႃႈ မိူဝ်ႈၼႆႉၵေႃႈ ဝၼ်းထီႉ 24 ၼႆႉၶႃႈၼေႃႈ ၶၢဝ်းတၢင်း 3 ဝၼ်း 4 ဝၼ်းယဝ်ႉၼႆႉၶႃႈၼေႃႈ ၵူၺ်းၽၢႆႇပလိၵ်ႈမၢၼ်ႈၼႆႉၵေႃႈ ဢမ်ႇပႆႇတီႉၺွပ်းၵူၼ်းႁၢႆႉလႆႈၼႆႉၼေႃႈ ဢမ်ႇႁူႉဝႃႈပဵၼ်ၽႂ် မူႇလႂ် ၸုမ်းလႂ် ၶဝ်ႈမႃးယိုဝ်းၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ မိူၼ်ၼင်ႇ တပ်ႉသိုၵ်းၸိုင်ႈတႆးၶႃႈ RCSS ၵေႃႈလီ တပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆး SSPP လႄႈ တပ်ႉသိုၵ်းလွႆတဢၢင်း TNLA ၼႆႉၵေႃႈ လႆႈဢွၵ်ႇမႃးလၢတ်ႈဝႃႈ ဢမ်ႇၵဵဝ်ႇၶွင်ႈၸွမ်းၼႆႉၼေႃႈ လွင်ႈၵၢၼ်တၢႆ ဢူးထၢႆႉၸေႃႇ ၼေႃႇၽူႈတႅၼ်း ပႃႇတီႇၼူၵ်ႉယုင်း ပွၵ်ႈၵမ်းၼႆႉၼႆႉၼေႃႈ ဢမ်ႇႁူႉဝႃႈပဵၼ်မူႇလႂ်ၸုမ်းလႂ်မႃးယိုဝ်း ၵူၺ်းၽၢႆႇတပ်ႉသိုၵ်းမၢၼ်ႈတႄႉၵေႃႈ တိုၵ်ႉယဵၼ်ဝႆႉယူႇၼႆႉၼေႃႈ ဢမ်ႇပႆႇမႃးလၢတ်ႈ ၵဵဝ်ႇၵပ်းလွင်ႈၼႆႉသင်ၼႆႉၼေႃႈ ဝႃႈလွင်ႈတၢင်းပဵၼ်မႃးၸိူင်ႉႁိုဝ်ၼႆႉၼေႃႈ ဢမ်ႇႁူႉဝႃႈပဵၼ်မူႇလႂ်ၸုမ်းလႂ် ၶဝ်ႈမႃးယိုဝ်း ၵူၼ်းႁၢႆႉပဵၼ်ၽႂ်ၼႆႉၼေႃႈ ႁၼ်တေႃႇယၢမ်းလဵဝ် ၽၢႆႇပလိၵ်ႈမၢၼ်ႈၼႆႉၵေႃႈ ဢမ်ႇပႆႇၺွပ်း ၵူၼ်းႁၢႆႉလႆႈၼႆႉၼေႃႈ။ ဢေႃႈၶႃႈ ၼႆႉႁဝ်းၶႃႈ ပေႃးသိုပ်ႇတူၺ်းၵႂႃႇၸွမ်းၵၼ်ထႅင်ႈၼႆႉၼေႃႈ ဝႃႈ ၵူၼ်းတီႈမႃးယိုဝ်းၼႆႉ ပဵၼ်မူႇလႂ်ၸုမ်းလႂ်တႄႉတႄႉၼႆႉၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈ တွၼ်ႈတေႃႇဝၼ်းမိူဝ်ႈၼႆႉၵေႃႈ ၶႃႈၸၢႆးယွတ်ႈၼုမ်ႇ တေယွၼ်းၵိုတ်းလိုဝ်ႈဝႆႉၵွၼ်ႇၶႃႈ။ ၸင်ႇၵွႆႈမႃးႁူပ်ႉၺႃးၵၼ်ထႅင်ႈဝၼ်းၼႃႈၶႃႈ။ မႂ်ႇသုင်ၶႃႈ။